ၶဝ်ႈဢိတ်းၶႃႈ ပေႃႈလဵင်ႉသထေးႁဝ်းၶႃႈ ပၼ်ငိုၼ်းၸၢႆႇဢိတ်းၼိုင်ႈၶႃႈ ပၼ်ငိုၼ်းၸၢႆႇ သိုဝ်ႉၵိၼ်ၶဝ်ႈ သိုဝ်ႉၵိၼ်ၼမ်ႉဢိတ်းၶႃႈ ပေႃႈလဵင်ႉသထေးႁဝ်းၶႃႈ။ ၼႆႉ ဢၢႆႈၵူၼ်းယွၼ်း တေႃႈလဵဝ် ၵဝ်တေပၼ်ငိုၼ်း ၸၢႆႇမႂ်း 10,000 ၵႃႈၶဝ်ႈမႂ်း။ ၵူၺ်းၵႃႈ ၵဝ်ထၢမ်သင် မႂ်းလူဝ်ႇလၢတ်ႈ မၢၼ်ႇမၢၼ်ႇ။ ပေႃးယဝ်ႉ ၵဝ်တေၶိုၼ်းႁွင်ႉမႂ်းၵႂႃႇတီႈႁိူၼ်း၊ ပေႃးထိုင်တီႈႁိူၼ်း တေၶိုၼ်းပၼ်ထႅင်ႈငိုၼ်း 10,000 ၼႃႈ။ ဢေႃႈၶႃႈ ဢေႃႈၶႃႈ။ လၢတ်ႈသိုဝ်ႈသိုဝ်ႈ မႂ်းဢမ်ႇလူဝ်ႇလႅၼ် ၼႃႈ။ ၵဝ်တေပၼ်ငိုၼ်း 10,000 ၵဝ်တေထၢမ်မႂ်းတေႃႈလဵဝ်။ မႂ်းၸွင်ႇမေႃၵိၼ်လဝ်ႈ။ ဢမ်ႇမေႃၶႃႈ။ မႂ်းၸွင်ႇမေႃတေႃႇလွင်း။ ဢေႃႈ ဢမ်ႇမေႃၶႃႈ တိုၼ်းဢမ်ႇမေႃၶႃႈ။ မႂ်းၸွင်ႇမေႃလႄႇၶမ်ႈၼွၼ်းလိုၵ်ႉ ၸၢႆႇငိုၼ်းလူင်။ ဢေႃႈ ဢၼ်ၼၼ်ႉၵေႃႈ ဢမ်ႇမေႃၶႃႈ တိုၼ်းဢမ်ႇမေႃၶႃႈ ဢမ်ႇလႅၼ်ၶႃႈ။ ဢူဝ်ႇၶေႇ လီယဝ်ႉ ပေႃးၼၼ် ၶိုၼ်ႈလူတ်ႉၵဝ်လႄႈ ၵဝ်တေႁွင်ႉမႂ်းမိူဝ်းတီႈႁိူၼ်းၵမ်း ပေႃးၽႅဝ်ႁိူၼ်း ၶိုၼ်းတေပၼ်ထႅင်ႈ 10,000။ ၵေႃႈလဵဝ် ဢဝ်ဝႆႉ 10,000။ ဢေႃႈၶႃႈ ဢေႃႈၶႃႈ ဢေႃႈ ၸူမ်းတႄႉတႄႉၶႃႈ။ မႄႈသူဢႃႈ မႄႈသူဢႃႈ မႃးၵမ်းလူးသူဢိူၺ်း။ ၼႆႉ ၼၢႆးၼႆႉ မႃးၵမ်းလူး ႁဝ်းၼႄသူၼႆႉ မဵဝ်းၼႆႉ။ ၼႆႉ ႁဝ်းႁွင်ႉဢၢႆႈၵူၼ်းယွၼ်း ၵေႃႉၼႆႉမႃး။ လဝ်ႈၵေႃႈဢမ်ႇမေႃၵိၼ်ၼႃႇ ၵၢၼ်တေႃႇလွင်းၵေႃႈဢမ်ႇမေႃ လႄႇၶမ်ႈၼွၼ်းလိုၵ်ႉ ၸၢႆႇငိုၼ်းလူင်ၵေႃႈဢမ်ႇမေႃဝႃႈ တူၺ်းလူး။ ပေႃးဢမ်ႇမေႃၵိၼ်လဝ်ႈ ဢမ်ႇမေႃတေႃႇလွင်း ဢမ်ႇမေႃလႄႇၶမ်ႈၼွၼ်းလိုၵ်ႉၼႆ ပဵၼ်ၵူၼ်းယွၼ်းၸိူင်ႉၼႆၼႆႉ ႁဝ်းၶႂ်ႈသူႁူႉဢၼ်ဝႃႈၼႆႉ။ ႁဝ်းၸင်ႇႁွင်ႉမႃးၼႄသူၼၼ်ႉယဝ်ႉ။ မေႃသၢမ်မေႃၼႆႉ ပေႃးဢမ်ႇမေႃပဵၼ်ၵူၼ်းယွၼ်းၼႆ ႁဝ်းၸင်ႇႁွင်ႉမႃးၼႄသူ။ ဢၢႆႈၵူၼ်းယွၼ်း လူဝ်ႇပၼ်ငိုၼ်းမႃးထႅင်ႈ 10,000။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈ လူင်ၶႃႈ။ No, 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 no. Oh, he tried it.